ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁပ်ႉတုၵ်ႉၶပဵၼ်ဢၼတ်ႉတ ႁေႃးဝႆႉမိူဝ်ႈ လိူၼ် 7 လွင်ႈ 12 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 17 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ၶိုဝ်းႁဝ်းၼင်ႈၶႃၵၢႆႇပုတ်ႈ ၶႃၶႂႃ တၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉ ဝၢင်းၼိူဝ်ၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉတီႈ၊ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ၼၼ်ႉပွင်ႇဝႃႈ ဢဝ်သတိၼမ်းၼႃႈၵႂႃႇ။ ၸၢင်ႈႁဵတ်းႁႂ်ႈႁဝ်းၵၢၼ်ႉလႆႈ ၸၢင်ႈႁဵတ်းႁႂ်ႈႁဝ်းပိၼ်ႈႁဝ်းလူမ်ႉ ၸၢင်ႈႁဵတ်းႁႂ်ႈႁဝ်းၶႂ်ႈႁွင်ႉၶႂ်ႈႁႆႈငၢႆႈ။ ၵွပ်ႈပိူဝ်ႈဝႃႈ ၶဵင်ႈပူၼ်ႉတီႈ ပေႃးၶဵင်ႈၼႃႇၵေႃႈၵၼ်ႈ။ ၵမ်းၼႆႉ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ။ မိူၼ်ၼင်ႇႁဝ်းၼင်ႈဢၼ်ၼႆႉ ငေႃးပႆၼၼ်ႉၼႃႇ ပေႃးယဝ်ႉၵေႃႈ ႁဵတ်းႁႂ်ႈႁဝ်းငဝ်လပ်း ၵမ်းပေႃးယဝ်ႉ သုတ်းတၢင်းၼႃႈ ၵမ်းပေႃးယဝ်ႉ ၵႂႃႇတၢင်းလင် ၵမ်းပေႃးယဝ်ႉ သၢႆႉ ၵမ်းပေႃးယဝ်ႉ ၶႂႃ။ ၼၼ်ႉပွင်ႇဝႃႈ သမႃႇထိၼမ်းၼႃႈ ႁွင်ႉဝႃႈ ထိၼမိတ်ႉထ။ ၸွင်ႇတေဝႃႈ လၢႆးၵျၢင်ႉတိုဝ်းၵမ် ဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ တေလႆႈပဵၼ်ၸိူင်ႉႁိုဝ်ၼႆ မတ်ႉၸျိမပတိပတႃႇ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ။ ပေႃးယၢၼ်းၼႃႇၼႆၵေႃႈ ပဵၼ်သမႃႇထိၼမ်းၼႃႈ၊ ပေႃးဝႃႈၶဵင်ႈပူၼ်ႉတီႈၼႃႇၼႆၵေႃႈ ပဵၼ်သတိၼမ်းၼႃႈ။ ပေႃးဝႃႈယူႇပဵၼ်မတ်ႉၸျိမ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼႆၵေႃႈ ပဵၼ်ပိၺ်ႇၺႃႇၼမ်းၼႃႈ။ ၵၢၼ်တီႈဢၼ်ဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်း။ ၸႂ်ၼၼ်ႉၵေႃႈ ဢမ်ႇလူဝ်ႇၶဵင်ႈ၊ တူဝ်ၼၼ်ႉၵေႃႈ ဢမ်ႇလူဝ်ႇၶဵင်ႈ ဢမ်ႇလူဝ်ႇယွၼ်ႇယၢၼ်း၊ ၶိုဝ်းႁဝ်းယူႇၵၢင်ၵၢင်ၼၼ်ႉလႄႈ ၵႂႃႇတိၵ်းတိၵ်း။ ၼၼ်ႉၼႃႇ ပွင်ႇဝႃႈ မတ်ႉၸျိမ ဢမ်ႇၶဵင်ႈ ဢမ်ႇယွၼ်ႇယၢၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လႅၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ဢၼ်ႁူႉၸၵ်းႁၢႆႉလီၸႃႉ မၼ်းပဵၼ်ၸႂ်။ ၸွင်ႇတေဝႃႈ ငဝ်ႈမၼ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ၸႂ်ၼႆႉ ႁႂ်ႈႁဝ်းႁူႉႁၼ် တႅပ်းတတ်းတီႈၸႂ်လူင်ၼၼ်ႉ။ ၵူၺ်းၵႃႈ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ႁဝ်းယင်းဢမ်ႇပႆႇႁၼ်တုၵ်ႉၶ ႁဝ်းယင်းဢမ်ႇပႆႇပွင်ႇၸႂ်ၼိူဝ် ဢၼတ်ႉတတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ပႅပ်ႈတၢႆ။ ဢၼ်ၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းဝူၼ်ႉလွၵ်ႇလွၵ်ႇလၢႆလၢႆၼႆ ႁႂ်ႈႁဝ်းမီးၺၢၼ်ႇ သမ်ႇမႃႇတိတ်ႉထိ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ ပဵၼ်ႁိုဝ်။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ၊ ႁဝ်းယုမ်ႇၼင်ႇၼၼ်။ ဝူၼ်ႉဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ။ ဢၼ်ႁဝ်းယုမ်ႇဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼၼ်ႉ ပဵၼ်မိတ်ႉသႃႇတိတ်ႉထိ တၢင်းႁၼ်ၽိတ်း။ ဢၼ်ဝူၼ်ႉဝႃႈ ဢၼ်လႂ်ၵေႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼၼ်ႉ ၼၼ်ႉတၢင်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇသင်ႇၵပ်ႉပ။ ၸွင်ႇတေဝႃႈ ပေႃးႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ ဢမ်ႇလူဝ်ႇဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ ႁႂ်ႈႁဝ်းဢုပ်ႉပိူင်ႇတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ။ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇ။ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈ။ သင်ဝႃႈတွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႇ။ သင်ဝႃႈတွင်ႉတီႈမၼ်းဝႅပ်ႇၵႂႃႇၼၼ်ႉ ယႃႇပေႁႂ်ႈၶိုၼ်းပွင်းၼႄႇ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆၵေႃႈ ၸၢမ်းတူၺ်း။ သင်ဝႃႈမၼ်းပဵၼ်ၶွင်ႁဝ်းတႄႉ ႁဝ်းၵေႃႈထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ ၸၢမ်းတူၺ်း။ ၵမ်းၼႆႉ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇတူၺ်းလူး တေလႆႈဢမ်ႇလႆႈ ၸၢမ်းတူၺ်း။ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈၶိုၼ်းလူး ၸွင်ႇတေလႆႈဢမ်ႇလႆႈၼႆ ၸၢမ်းတူၺ်း။ ပေႃးဢမ်ႇလႆႈၵေႃႈ ပွင်ႇဝႃႈ ပေႃးႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇၵေႃႈတၢႆ၊ ပေႃးႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ ၸွင်ႇတေဝႃႈ ၵိူတ်ႇတၢႆ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼၼ်ႉ ၼၼ်ႉၼႃႇ မၼ်းဢုပ်ႉပိူင်ႇၽွင်းငမ်းလႆႈဢၼ်ၼႃႇ ၵိူတ်ႇယဝ်ႉတၢႆယူႇတိၵ်းတိၵ်း။ ၵေႃႈ တီႈတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇ ၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်လႂ်တီႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ မၼ်းပဵၼ်သင်၊ ပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ၼၼ်ႉၼႃႇ။ ၵေႃႈၼႆ ပေႃးယူႇယူႇမႃးၼႆ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆ မၼ်းပေႃႇမႃး။ ၵမ်ႈၼမ်တႄႉၵေႃႈ ၵႂႃႇဝူၼ်ႉလွင်ႈတၢင်းလင်ဢေႃႈ၊ ဢမ်ႇၼၼ်ၵေႃႈ ၵႂႃႇတၢင်းၼႃႈဢေႃႈ၊ ၵႂႃႇဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ၊ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ၊ ဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ၊ ဢိူင်ႇၼႆႉဢိူင်ႇၼၼ်ႉ၊ မိူင်းၼႆႉမိူင်းၼၼ်ႉ၊ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ ဢဝ်မႃးပဵၼ်လွင်ႈတုၵ်ႉၶဢိတ်းဢိတ်း။ ၼႆႉ ၸႂ်တီႈမၼ်းဝူၼ်ႉ။ ဢမ်ႇၼၼ်ၵေႃႈ ၵႂႃႇတၢင်းၼႃႈ။ ဢၼ်ႁဝ်းဝူၼ်ႉလွင်ႈတၢင်းလင်ၼၼ်ႉၼႆႉ မိူၼ်ၼင်ႇႁဝ်းတၢႆ ၶွင်တီႈမၼ်းမိူၼ်ၼင်ႇၼမ်ႉလၢႆးထူမ်ႇတူၵ်းလူင်းလိၼ်ၵႂႃႇယဝ်ႉၼႆႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇႁဝ်းၶီႈႁဝ်းယဵဝ်ႈ ၶီႈယဝ်ႉၵေႃႈ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၵေႃႈ ႁဵတ်းလႆႈၼင်ႇၵဝ်ႇ။ မၼ်းပဵၼ်ၶွင်လီဝူၺ်ႇ လီႁၢင်ႈ လီၸႃႉ၊ မၼ်းပဵၼ်ၶွင်လီပႅတ်ႈယဝ်ႉ။ မၼ်းမိူၼ်ၼင်ႇၶွင်တၢႆ ဢမ်ႇဢဝ်ၶိုၼ်းလႆႈ။ ဝူၼ်ႉၸိူင်ႉႁိုဝ်ၵေႃႈ မၼ်းပဵၼ်ၶိုၼ်းဢႃႈ။ ဢၼ်ယဝ်ႉၵေႃႈယဝ်ႉၵႂႃႇ။ ၼႆႉ ႁဝ်းတေလႆႈတႅပ်းတတ်းၸိူင်ႉၼႆ။ ဢမ်ႇၼၼ် ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼႆၵေႃႈ မိူၼ်ၼင်ႇႁဝ်းၼွၼ်းလပ်း မိူဝ်ႈၽုၵ်ႈပဵၼ်ၸိူင်ႉၼႆ မိူဝ်ႈႁိုဝ်းပဵၼ်ၸိူင်ႉၼႆ ဝူင်ႈတေမႃးပဵၼ်ၸိူင်ႉၼႆ လိူၼ်ၼႃႈမႃးတေပဵၼ်ၸိူင်ႉၼႆ ပီၼႃႈမႃး ၸၢတ်ႈၼႃႈမႃးတေပဵၼ်ၸိူင်ႉၼႆၼႆႉ လၢမ်းႁႂ်ႈလႆႈဝူၼ်ႉၵႂႃႇ။ မၼ်းမိူၼ်ၼင်ႇႁဝ်းၼွၼ်းလပ်းဝႆႉၼင်ႇၵဝ်ႇ။ မိူဝ်ႈၽုၵ်ႈႁဝ်းတေပဵၼ်သင် ဢမ်ႇပႆႇႁူႉတိူဝ်ႉ။ မၼ်းတေထိုင်ဢႃႈ မိူဝ်ႈၽုၵ်ႈ ထိုင်ဢမ်ႇထိုင် ဢမ်ႇပႆႇႁူႉတိူဝ်ႉ။ ပေႃးမၼ်းတၢႆၶိုၼ်းၼႆၵေႃႈ တၢႆဝၼ်းၼႆႉၵေႃႈ မၼ်းတေၵႂႃႇႁွတ်ႈယဝ်ႉလႃႈ မိူဝ်ႈၽုၵ်ႈ မၼ်းတေပဵၼ်သင်ၵေႃႈ ဢမ်ႇႁူႉ။ ၸွင်ႇတေဝႃႈ လွင်ႈတၢင်းၼႃႈ ဢၼ်ယင်းဢမ်ႇပႆႇထိုင်ၼၼ်ႉ ယႃႇပေၵႂႃႇဝူၼ်ႉ။ ပေႃးဝူၼ်ႉၵေႃႈ မိူၼ်ၼင်ႇႁဝ်းၼွၼ်းလပ်း တိုၼ်ႇမႃးၵေႃႈ ဢမ်ႇမီးသင်။ ၵေႃႈၼႆ ပေႃးယူႇယူႇ ဢမ်ႇဝူၼ်ႉႁႃႉ မိူၼ်ၼင်ႇၵူၼ်းတႃဝွတ်ႇၼင်ႇၵဝ်ႇ။ မၼ်းပေႃႇမႃး ထမ်ႇမတြႃးဢွၵ်ႇၶိုၼ်ႈမႃးၼႆၵေႃႈ ဢမ်ႇမေႃဝူၼ်ႉတႅပ်းတတ်းၼႆၵေႃႈ မိူၼ်ၼင်ႇၵူၼ်းတႃဝွတ်ႇယူႇဝႆႉ၊ မိူၼ်ၼင်ႇၵူၼ်းမီးၼိူဝ်ႉ မီးလိူတ်ႈ မီးဢဵၼ် ယူႇဝႆႉ ဢမ်ႇမီးၺၢၼ်ႇပိင်ႇၺႃႇ ႁူႉႁၼ်တတ်း မိူၼ်ၼင်ႇတုမ်ႇမႆႉ မိူၼ်ၼင်ႇမၢၵ်ႇႁိၼ် ၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ ၵေႃႈတေလႆႈဝူၼ်ႉ တေလႆႈႁႃၵၢၼ်ႁႂ်ႈမၼ်းႁဵတ်း။ ၵူၺ်းၵႃႈ ထိင်းတၢၼ်ႇႁိုဝ်ၵေႃႈလၢႆးၼႆ ၸႂ်ၼႆႉ ဢမ်ႇၶႂ်ႈၽူင်ႉၵေႃႈၽူင်ႉ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ။ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇ ၸႅင်ႈလႅင်းၸႂ်ဝႃႈ ၸႂ်ႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဢုပ်ႉပိူင်ႇၽွင်းငမ်းမၼ်းလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းၵေႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ၵဝ်။ ၵေႃႈၼႆ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ တုၵ်ႉၶ ၶၢၼ်ၸႂ် ၸႂ်ဢမ်ႇလီ ၸႂ်ၸႃႉ ၼႆႁွင်ႉဝႃႈပဵၼ်တုၵ်ႉၶ။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်ယူႇ။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပဵၼ်ဢုပဵၵ်ႉၶႃႇဝႆႉယူႇ။ ထမ်ႇမတႃႇၶွင်လူၵ်ႈလေႃးၵတႄႉၼႆႉၵေႃႈ ၵူဝ်ၼႃႇတၢင်းတုၵ်ႉၶ၊ ၶႂ်ႈလႆႈၼႃႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်ႈ ဢမ်ႇၼၢႆႇ။ ၵိၼ်ၵႃႈႁိုဝ်ၵေႃႈ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ထွမ်ႇၵႃႈႁိုဝ်ၵေႃႈ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ၼႆႉ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၼႆႉ ႁဵတ်းႁႂ်ႈႁဝ်းၵိူတ်ႇ တၼ်ႇႁႃႇ တၼ်ႇႁႃႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ၵွပ်ႈပိူဝ်ႈဝႃႈ တိတ်းယူႇၼႂ်းသုၶ တိတ်းယူႇၼႂ်းဢၼ်မူၼ်ႈပျေႃႇ ဢၼ်သိူဝ်း ၸိူၵ်ႈဢၼ်လီ ၸိူၵ်ႈသဵင်လီ ၸိူၵ်ႈႁၢင်ႈလီ ၸိူၵ်ႈဢၢႆႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆဢၼ်လီ ၵဝ်ၸိူၵ်ႈၼႃႇ ထၢင်ႇလီပေႃး သမ်ႉပေႃး မီးယဝ်ႉၶႂ်ႈမီးထႅင်ႈ မီးၼိုင်ႈၶႂ်ႈမီးသွင် မီးသွင်ၶႂ်ႈမီးသၢမ် မီးသၢမ်ၶႂ်ႈမီးသီႇ မီးသီႇၶႂ်ႈမီးႁႃႈ မီးႁႃႈၶႂ်ႈမီး 10 ၶႂ်ႈမီး 20 ၶႂ်ႈမီး 30 ၵႂႃႇတိၵ်းတိၵ်း တူဝ်းၵႂႃႇတိၵ်းတိၵ်း။ တႃႇဢၼ်ဝႃႈမၼ်းတေယုပ်ႈယွမ်းၼႆႉ မၼ်းထိုင်မီးဢႃႈ ၶႂ်ႈလႆႈယူႇတိၵ်းတိၵ်း။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ တုၵ်ႉၶတႄႉ မၼ်းပေႃႇၵိူတ်ႇၶိုၼ်ႈမႃး ဢၼ်ပိူၼ်ႈသႄႉပိူၼ်ႈၼႄးလႄႈသင် ဢၼ်ၶႂ်ႈႁၼ်လႄႈသင် ဢၼ်မၼ်းမဵၼ်ၼၼ်ႉလႄႈသင် ဢၼ်ဢမ်ႇၶႂ်ႈၵိၼ်ၶႂ်ႈတိူဝ်ႉၼၼ်ႉလႄႈသင် သမ်ႉၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ၶႂ်ႈၸိူၵ်ႈသဵင်ဢၼ်ပိူၼ်ႈယွင်ႈယေႃး ဢၼ်ပိူၼ်ႈဢၢမ်း ဢၼ်ပိူၼ်ႈဝႃႈလီဝႃႈငၢမ်း သမ်ႉၸိူၵ်ႈၼင်ႇၼၼ်။ ဢၼ်ပိူၼ်ႈဝႃႈလီၼႆႉ တိုၼ်းၸိူၵ်ႈၶႂ်ႈႁႂ်ႈပိူၼ်ႈဝႃႈလီယူႇတိၵ်းတိၵ်း။ တိုၼ်းဢမ်ႇၶႂ်ႈယွမ်းႁပ်ႉလႆႈ ဢၼ်ပိူၼ်ႈဝႃႈ ဢၼ်ဢမ်ႇၶႂ်ႈႁၼ်ၼၼ်ႉ တိုၼ်းဢမ်ႇၶႂ်ႈတူၺ်း တိုၼ်းၶႂ်ႈပၢႆႈယၢၼ်ၵႆ ဢမ်ႇၶႂ်ႈၼူမ် ဢမ်ႇၶႂ်ႈၵိၼ် ဢမ်ႇၶႂ်ႈတိူဝ်ႉ ဢမ်ႇၶႂ်ႈၼုင်ႈ။ ၼႆႉ ပေႃးဝႃႈႁဝ်းဝႃႈ တီႈပိူင်မၼ်းတႄႉတႄႉၼႆႉ မိူၼ်ၼင်ႇႁဝ်းဢမ်ႇၸႂ်ႈၵူၼ်းၵေႃႉၼိုင်ႈ သဵင်မၼ်းလီတၢၼ်ႇႁိုဝ်ၵေႃႈ တိုၼ်းဢမ်ႇၶႂ်ႈထွမ်ႇ၊ ႁၢင်ႈမၼ်းႁၢင်ႈလီတၢၼ်ႇႁိုဝ်ၵေႃႈ မၼ်းတိုၼ်းဢမ်ႇၶႂ်ႈတူၺ်း။ မၼ်းသႂ်ႇၼမ်ႉမၼ်းႁွမ် ၼမ်ႉသႃႇ ၵႃႈၶၼ်ပေႃးဢၢၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈ တိုၼ်းဝႃႈမဵၼ်ယူႇၼၼ်ႉၼႃႇ။ လႃႈ တၢင်းၵိၼ် တီႈႁဝ်းဢမ်ႇယၢမ်ႈၵိၼ် မၼ်းသိုဝ်ႉမႃး တွၼ်ႈမႃးၽၢၵ်ႇ ႁဝ်းၵေႃႈတိုၼ်းၵိၼ်ဢမ်ႇလူင်းဢႃႈ။ ၶႂ်ႈၵိၼ်ၼႃႇၵေႃႈ တိုၵ်ႉဝႃႈဢမ်ႇၶႂ်ႈၵိၼ်ၼၼ်ႉၼႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၵၼ်ၼႃႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈမၼ်းသိုဝ်ႉမႃးတွၼ်ႈႁဝ်းၼႆႉ ပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင်ၵေႃႈယဝ်ႉ ပေႃးဝႃႈမၼ်းဢမ်ႇၸႂ်ႈၵေႃႈ တိုၼ်းဢမ်ႇၶႂ်ႈသႂ်ႇၶႂ်ႈၼုင်ႈၼၼ်ႉၼႃႇ။ ၵဝ်တိုၼ်းဢမ်ႇၸႂ်ႈၼၼ်ႉၼႃႇ။ ၵွပ်ႈပိူဝ်ႈၵဝ်ဢမ်ႇၸႂ်ႈၵေႃႈ ၵဝ်ၵေႃႈဢမ်ႇၶႂ်ႈထွမ်ႇ ဢမ်ႇၶႂ်ႈႁၼ် တိုၼ်းဢမ်ႇၶႂ်ႈၸမ် တိုၼ်းဢမ်ႇၶႂ်ႈၵိၼ်။ မၼ်းႁဵတ်းသင်ၵေႃႈယဝ်ႉ မၼ်းသိုဝ်ႉသင်မႃးပၼ်ၵေႃႈယဝ်ႉ တိုၼ်းဢမ်ႇၶႂ်ႈၼုင်ႈ တီႈဢၼ်ဢဝ်မႃးပၼ် ၵဝ်ဢမ်ႇၸႂ်ႈလူး။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉလူးၼႆႉ တၢၼ်ႇႁဝ်းတေဝၢင်းလႆႈၼၼ်ႉ သုၶသိူဝ်းသႃႇၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၸူမ်းဝႃႈ မၼ်းမၼ်ႈၵိုမ်းၼင်ႇၵဝ်ႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း သဵင်ဢၼ်လီ ႁၢင်ႈဢၼ်လီၼၼ်ႉ ဢၢႆဢၼ်ႁွမ်ၼၼ်ႉ ဢရသႃႇဢၼ်လီၼၼ်ႉ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆဢၼ်လီၼၼ်ႉ ၵဝ်ၸိူၵ်ႈၼႃႇၼၼ်ႉ မၼ်းမၼ်ႈၵိုမ်း။ ႁဵတ်းသင်လႄႈဝႃႈ မၼ်းမၼ်ႈၵိုမ်းၼႆ ပေႃးသပ်းလႅင်းႁႂ်ႈမၼ်းၵႂၢင်ႈၵႂၢင်ႈ သဵင်သင်ၵေႃႈယဝ်ႉယႃႇ ပေႃးလႆႈထွမ်ႇယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း ဢမ်ႇဝႃႈသဵင်သင်ဢႃႈ ထွမ်ႇဢဝ်တိၵ်းတိၵ်းၵေႃႈ ဢိမ်ႇမူတ်းၼင်ႇၵဝ်ႇ ဢိမ်ႇမူတ်းၼင်ႇၵဝ်ႇ။ ၸွင်ႇလီဝႃႈ သဵင်လီၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵမ်းၼႆႉ ႁၢင်ႈလီ တီႈဢၼ်ႁဝ်းမၵ်ႉ ႁဝ်းၸိူၵ်ႈၼႃႇၼႃႇ ႁဝ်းၶႂ်ႈႁၼ်ၼႃႇ ႁဝ်းၸိူၵ်ႈမဵဝ်းၼႆႉၵူၺ်းၼႆ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ႁဝ်းတေၸိူၵ်ႈဢၼ်ၵဝ်ႇဢၼ်လဵဝ်တႄႉ မၼ်းၵေႃႈမီးၵၢၼ်လႅၵ်ႈလၢႆႈ။ ပေႃးဢၼ်မႂ်ႇ ႁၢင်ႈ ႁၢင်ႈလီဢၼ်ၵဝ်ႇၼႆႉ သမ်ႉၶႂ်ႈလႆႈဢၼ်မႂ်ႇၼင်ႇၵဝ်ႇ။ ၶွင်ဢၼ်လႂ်သေဢမ်ႇဝႃႈ ၼႆႉ ပွင်ႇဝႃႈ ဢၼ်ႁၢင်ႈလီၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵမ်းၼႆႉ ဢၼ်ဢၢႆႁွမ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇႁွမ် ဢႃႇႁႃႇရတၢင်းၵိၼ်လႄႈသင် ႁွမ် ဢၼ်တီႈၶူဝ်းၸႂ်ႉၶူဝ်းသွႆႁဝ်းၼၼ်ႉလႄႈသင် ၸႂ်ႉယူႇဢၼ်မဵဝ်းၵဝ်ႇမဵဝ်းလဵဝ်တိၵ်းတိၵ်းၼႆၵေႃႈ ဢိမ်ႇယူႇၼင်ႇၵဝ်ႇ။ သမ်ႉၶႂ်ႈလႅၵ်ႈလၢႆႈၶၢႆႉတူၺ်းဢၼ်မႂ်ႇ။ ႁွမ်ယူႇ ႁဝ်းၼူမ်ယူႇ ဢၼ်တီႈႁဝ်းၸိူၵ်ႈၼူမ်ၸိူၵ်ႈၵိၼ် ဢႃႇႁႃႇရတၢင်းၵိၼ်ယူႇ ပဵၼ်ယူႇသႅဝ်ဢၼ်ၵဝ်ႇဢၼ်လဵဝ်ၼႆၵေႃႈ ဢိမ်ႇယူႇၼင်ႇၵဝ်ႇ။ ၵေႃႈသမ်ႉၶႂ်ႈလႅၵ်ႈလၢႆႈၶၢႆႉယူႇ။ ဢၼ်မၼ်းႁွမ်ယူႇၼႆႉၵေႃႈ မီးထႅင်ႈ။ ၸွင်ႇလီဝႃႈ ဢၢႆၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼ်ႁွမ်ၼၼ်ႉ။ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆၵေႃႈ ဢၼ်ႁဝ်းၸိူၵ်ႈၵိၼ်မဵဝ်းၼႆႉ ၸိူၵ်ႈၵိၼ်လိူဝ်ပိူၼ်ႈၼႃႇ ၵူၺ်းၵႃႈ ၵိၼ်ယူႇၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်းၼႆၵေႃႈ ဢိမ်ႇၼင်ႇၵဝ်ႇ။ ၸွင်ႇလီဝႃႈ ဢႃႇႁႃႇရတၢင်းၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈၼုင်ႈႁဝ်းဝႆယူႇၼၼ်ႉၼႆႉ ႁဝ်းၸိူၵ်ႈၼုင်ႈၼႃႇ သီၼႆႉ မဵဝ်းၼႆႉ သတၢႆႇဢၼ်ၼႆႉၼႆႉ ၵူၺ်းၵႃႈ ႁဝ်းသမ်ႉၼုင်ႈတိၵ်းတိၵ်းၵူႈဝၼ်း ဢမ်ႇသၵ်ႉ ဢမ်ႇထူဝ်း ဢမ်ႇသီပၼ်ၵေႃႈ မၼ်းၵေႃႈ ၵဝ်ႇသဝ်ႈဝၢင်းမွင်ၵႂႃႇ ၵေႃႈသမ်ႉၶႂ်ႈပဵၼ်ႇဢၼ်မႂ်ႇယူႇၼင်ႇၵဝ်ႇ။ ၸွင်ႇလီဝႃႈ ၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ ႁၢင်ႈလီတၢၼ်ႇႁိုဝ်ၵေႃႈ ဢမ်ႇမၼ်ႈၵိုမ်း။ ၵမ်းၼႆႉ ၸႂ်ၼၼ်ႉၵေႃႈ ၶႂ်ႈၸိူၵ်ႈၼႃႇ ဢၼ်ၸႂ်ၸိူၵ်ႈယူႇၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း။ ၸႂ်ၼၼ်ႉၵေႃႈ မၼ်းမေႃလႅၵ်ႈလၢႆႈၶၢႆႉတိၵ်းတိၵ်းၵၼ်။ ၵမ်းၼႆႉ ဢၼ်သဵင်ဢမ်ႇလီထွမ်ႇၼၼ်ႉၼႆႉၵေႃႈ ဢမ်ႇမၼ်ႈၵိုမ်း။ ၵူၺ်းၵႃႈ ပေႃးထွမ်ႇၵႂႃႇထွမ်ႇမႃး ထွမ်ႇၵႂႃႇထွမ်ႇမႃး ထွမ်ႇၵႂႃႇထွမ်ႇမႃး တိၵ်းတိၵ်းၵေႃႈ သမ်ႉလီထွမ်ႇၼင်ႇၵဝ်ႇ။ သဵင်ဢၼ်ဝႃႈဢမ်ႇလီထွမ်ႇၼၼ်ႉၵေႃႈ ပေႃးၵႆႉၵႆႉလႆႈထွမ်ႇ တိၵ်းတိၵ်းၵေႃႈ သမ်ႉလီထွမ်ႇၼင်ႇၵဝ်ႇ။ ၸွင်ႇလီဝႃႈ သဵင်ဢၼ်ဢမ်ႇၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵမ်းၼႆႉ ႁၢင်ႈတီႈဢၼ်လႆႈႁၼ်ယူႇဝႃႈ မၼ်းႁၢင်ႈလီ မၼ်းႁၢင်ႈၸႃႉၼႃႇ တူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇတိၵ်းတိၵ်း ဢၼ်ႁဝ်းဝႃႈႁၢင်ႈၸႃႉၼႆႉ ယူႇယူႇ သမ်ႉမေႃႁၢင်ႈလီမႃးၼင်ႇၵဝ်ႇ။ ၼၼ်ႉၼႃႇ ႁၢင်ႈၸႃႉၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၢႆတီႈဢၼ်ႁဝ်းယၢမ်ႈဝႃႈ မၼ်းမဵၼ် မဵၼ် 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 မဵၼ်ယူႇၼၼ်ႉၼႆႉ ပေႃးဝႃႈယူႇယူႇၵေႃႈ သမ်ႉမေႃႁွမ်မႃးၼင်ႇၵဝ်ႇ။ ႁဝ်းဝႃႈဢမ်ႇလူဝ်ႇတႅၵ်ႈဢၼ်လႂ်ဢႃႈ။ မိူၼ်ၼင်ႇႁဝ်းၵႂႃႇၼင်ႈယူႇႁွင်ႈသူမ်ႈလုၵ်ႈဢိင်ၼၼ်ႉၼႃႇ ႁဝ်းထၢႆႇဝဝ်ထၢႆႇၼၵ်းယူႇ ၶီႈယူႇ ယဵဝ်ႈယူႇ ႁဝ်းၵေႃႈၼူမ်ယူႇလႆႈတင်းဝၼ်းၵေႃႈ သမ်ႉပဵၼ်ဢၼ်ၼင်ႇၵဝ်ႇဢႃႈ။ ဢၼ်ၼၼ်ႉပွင်ႇဝႃႈ မၼ်းမဵၼ်ယူႇၼႃႇ ႁဝ်းသမ်ႉဝႃႈမၼ်းမဵၼ်ၼင်ႇၵဝ်ႇ ၼၼ်ႉၵေႃႈမၼ်းမၼ်ႈၶိုမ်း။ ဢရသႃႇတၢင်းၵိၼ် တီႈဢၼ်ႁဝ်းဝႃႈဢမ်ႇၸႂ်ႈၵိၼ် မၼ်းဢမ်ႇလီၵိၼ်။ ၵူၺ်းၵႃႈ ပေႃးၵမ်းလိုၼ်းသုတ်းမႃး ယူႇဢမ်ႇလီၵိၼ်ဝၢၼ် ၵမ်ႈၼမ်တႄႉ ဢၼ်မဵဝ်းႁဝ်းဢမ်ႇၸႂ်ႈၵိၼ် မၼ်းသမ်ႉပဵၼ်ယႃႈယႃၼင်ႇၵဝ်ႇ။ ဢၼ်ႁဝ်းၸႂ်ႈၵိၼ် သမ်ႉပဵၼ်ယႃႈထႅင်ႈယေႃးၵႃႇ၊ ဢၼ်ႁဝ်းဢမ်ႇၸႂ်ႈၵိၼ် သမ်ႉပဵၼ်ယႃႈယေႃးၵႃႇ။ ၵႃႈၵႃႈလႆႈၵိၼ်ၵေႃႈ ၵူဝ်တၢႆလူး၊ ပေႃးဢမ်ႇၵိၼ်ၵေႃႈ တေတၢႆၼႃႇ၊ ၵႃႈၵႃႈလႆႈၵိၼ်ၼႃႇ။ မိူၼ်ႁဝ်းဝႃႈ ႁဝ်းဢမ်ႇၸႂ်ႈၵိၼ်ၶဝ်ႈလႅဝ်ၼႆၵေႃႈ ၵူၺ်းၵႃႈ ပေႃးပဵၼ်မႃးၼႆ ၵႃႈၵႃႈတေလႆႈၵိၼ်ၶဝ်ႈလႅဝ်။ ၼၼ်ႉၼႃႇ ၸွင်ႇတေဝႃႈ ဢၼ်ဢမ်ႇၸႂ်ႈၵိၼ်ၼၼ်ႉၵေႃႈ မၼ်းၶိုမ်း။ ဢၼ်ဢမ်ႇၸႂ်ႈၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၶိုမ်း။ မိူၼ်ၼင်ႇသိူဝ်ႈၽႃႈၵူၼ်းၼုင်ႈၶူဝ်းဝႆႉ မိူဝ်ႈႁဝ်းယင်းတိုၵ်ႉပဵၼ်ဝၢဝ်ႇပဵၼ်သၢဝ်ၼႆႉ ဢူဝ်ႈ ပေႃးလီႁိုဝ်ၵဝ်ထဝ်ႈမႃးတႄႉ ၵဝ်တိုၵ်ႉမႃးၼုင်ႈ သိူဝ်ႈၽိူၵ်ႇၶူဝ်းၶၢဝ်တႄႉ ၵဝ်တေၼုင်ႈဢၼ်မၼ်းမီးမွၵ်ႇမီးဝႆႉ။ ပေႃးလိူဝ်ထဝ်ႈ သမ်ႉၵႂႃႇၼုင်ႈဢၼ်ထဝ်ႈထႅင်ႈ ၶႅၼ်းထဝ်ႈထႅင်ႈ။ ၼႆႉၵေႃႈ ၸၢင်ႈမေႃမီးယူႇ။ ပေႃးမိူဝ်ႈယင်းတိုၵ်ႉပဵၼ်ဝၢဝ်ႇပဵၼ်သၢဝ်ယဝ်ႉၵေႃႈ တိုၵ်ႉပဵၼ်ပေႃႈႁိူၼ်းမႄႈႁိူၼ်းၵေႃႈယင်း မၢင်ပွၵ်ႈၵေႃႈယင်းမေႃမီးယူႇ။ တေႃႇထိုင်ၵမ်းလိုၼ်းသုတ်းမႃးယင်း ပေႃးဢၼ်ၸႃႉပဵၼ်ၵူၼ်းယိင်းၼႆႉၵေႃႈ ဢူဝ်ႈ ပေႃးဢမ်ႇတိုၵ်းတႄႉတႄႉ ဢမ်ႇပဵၼ်ဢႃႈ ၼႂ်းၶၢဝ်တႄႉ မၼ်းသီၵေႃႈပဵၼ်သီလဵဝ်ၵူၺ်း သမ်ႉလႆႈၵူၼ်ႁူဝ်ထႅင်ႈ ဢမ်ႇႁၢင်ႈလီသေဢိတ်း သမ်ႉလႆႈၵႂႃႇယွၼ်းၶဝ်ႈပိူၼ်ႈၵိၼ်ၼႆၵေႃႈ ၸၢင်ႈမေႃမီးယူႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆၵေႃႈ ႁဝ်းၵူၼ်လႄႈ ႁဝ်းသမ်ႉလႆႈယၢၼ်ၼၼ်ႉၼင်ႇၵဝ်ႇ။ ၸွင်ႇတေဝႃႈ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ မၼ်းၵိုမ်းၼႆႉ မၼ်းၵႆႉမီးၵႆႉဝႃႈၼၼ်ႉၼႃႇ။ ပေႃးဢမ်ႇတိုၵ်းဢမ်ႇသုတ်းတႄႉ ဢမ်ႇၵႂႃႇပဵၼ်ၼႃႇ ၼႂ်းၶၢဝ်ဝုၼ်ၸဝ်ႈၼႆႉ ပဵၼ်ၵူၼ်းၶၢၼ်ႉ ပဵၼ်ၵူၼ်းဢမ်ႇႁဵတ်းၵၢၼ်ႁဵတ်းငၢၼ်းလူင်။ ပေႃးၶႂ်ႈယူႇလီၵိၼ်လီ ၶႂ်ႈယူႇမူၼ်ႈယူႇပျေႃႇ လူဝ်ႇႁဵတ်းၵၢၼ်ႁဵတ်းငၢၼ်းသင်ၵေႃႈ လူဝ်ႇၵႂႃႇပဵၼ်ဝုၼ်ၸဝ်ႈဢႃႈ လီဢႃႈ။ မေႃႁဵတ်းၵၢၼ်ႁဵတ်းငၢၼ်းသင်ၵေႃႈ တိုၵ်ႉမႃးၵေႃႈပဵၼ်ဝုၼ်ၸဝ်ႈ ယူႇပႂ်ႉဝတ်ႉပႂ်ႉဝႃး ဢမ်ႇလူဝ်ႇႁဵတ်းၵၢၼ်သင် ပိူၼ်ႈမႃးသူင်ႇ။ ဢၼ်ၼႆႉၵေႃႈ ၸၢင်ႈမီးယူႇ ၵမ်းၸိူင်ႉၼႆၵေႃႈ ဢၼ်ၼႆႉ ဢၼ်ႁဝ်းဝႃႈ ႁဝ်းဢမ်ႇၸိူၵ်ႈဝုၼ်ၸဝ်ႈၼႂ်းၶၢဝ်ၼႆႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းၵေႃႈတေလႆႈပဵၼ်ယူႇၼင်ႇၵဝ်ႇ။ ပေႃးဝႃႈပဵၼ်မႃးၼႆၵေႃႈ ၸွင်ႇလီဝႃႈ ဢၼ်ႁဝ်းဢမ်ႇၸိူၵ်ႈၼၼ်ႉၵေႃႈ ႁဝ်းၵေႃႈဢမ်ႇမၼ်ႈၵိုမ်းၼႆၵေႃႈ ႁဝ်းတေလႆႈပဵၼ်။ ၸွင်ႇလီဝႃႈ ဢၼ်လႂ်ၵေႃႈယဝ်ႉ ဢၼ်တီႈဝႃႈႁဝ်းဢမ်ႇၸိူၵ်ႈၼႆႉ မၼ်းဢမ်ႇမၼ်ႈၵိုမ်း။ တေႃႇထိုင်ပေႃးၸႂ်ၼၼ်ႉၵေႃႈဢမ်ႇၸိူၵ်ႈ ၸႂ်ၼၼ်ႉၵေႃႈယင်းမေႃလႅၵ်ႈလၢႆႈၼၼ်ႉၼႃႇ။ ဢၼ်တီႈဝႃႈဢမ်ႇၸိူၵ်ႈ ပေႃးဝႃႈမၼ်း ၽဝမၼ်းၵိူတ်ႇမႃးယဝ်ႉၼႆ ၵမ်းလိုၼ်းသုတ်းမႃး ၵူၼ်းၼႆႉၵူဝ်တၢႆၼေႃႈ။ မၼ်းဢမ်ႇလႆႈဝႃႈ ပေႃးဢမ်ႇပဵၼ်ၼၢႆးၶၢဝ် ပေႃးၵႂႃႇတူၺ်းမေႃပေႇတၢင်ႇ ႁဵတ်းယဵတ်ႇလႄႈသေ ပိူၼ်ႈႁွင်ႉဝႃႈ တီႇလႃႉၼႆႉ ႁွင်ႉဝႃႈ တီႇလႃႉ မၼ်းၸူဝ်ႇမၼ်းတူၵ်း တၼိင်းၼူၺ်ႇ သၼေႇၼႆႉ ပေႃးဝႃႈမေႃပေႇတၢင်ႇၶဝ်ဝႃႈတႄႉ တေလႆႈပဵၼ်သီႇလႃႉဝႃႈ ၸႂ်ႈၵေႃႈ တေလႆႈမႃးလူႇမႃးတၢၼ်းဝႃႈ ဢူင်းတီးဝႃႈ ၸိူင်ႉၼႆ မေႃလိၼ်ဝႃႈ မၢၵ်ႇပႃႉဝႃႈ ၸိူင်ႉၼႆ မီးယူႇ ၵႆႉမီးယူႇတီႈၼႆႈ။ ပေႃးမႃးလူႇၼႆႉ မၼ်းတေလွတ်ႈၽေးဝႃႈၼႆ။ မၢင်ၵေႃႉဝႃႈ မၼ်းဢမ်ႇလႆႈ ၵဵင်းတၢႆမီးယဝ်ႉဝႃႈ ပေႃးဢမ်ႇပူၼ်ႉၼႂ်းၶၢဝ်ၼႆႉ ဢမ်ႇပူၼ်ႉလႆႈၼႆ သမ်ႉၵူဝ်တၢႆၼၼ်ႉၼႃႇ မႃးပဵၼ်ၼႂ်းၶၢဝ်ၵေႃႈမီး။ ၼႆႉၵေႃႈမီးၼမ်ၼႃႇ ပေႃးဝႃႈၵႂႃႇတူၺ်းမေႃပေႇတၢင်ႇၼႆႉ ၵႆႉမီးယူႇ ၶဝ်ၵႆႉႁႂ်ႈမႃးႁဵတ်းယူႇတီႈတႄႉၼၼ်ႉ ၵႆႉမႃးလူႇမႃးတၢၼ်း မၢင်ၵေႃႉၵေႃႈ ၵူဝ်တၢႆပူၼ်ႉတီႈပူၼ်ႉတၢင်း ႁႂ်ႈပူတ်ႇၵေႃႈမီး။ ၵေႃႈၼႆ ပေႃးၵမ်းလိုၼ်းသုတ်းမႃး ဢမ်ႇၶႂ်ႈပဵၼ် ဢမ်ႇၶႂ်ႈပဵၼ်ဢႃႈ။ မိူဝ်ႈယင်းတိုၵ်ႉၼုမ်ႇတိုၵ်ႉၵႃႈမေႃၼႆႉ ပွင်ႇ ဝႃႈယူႇၼႂ်းၸႂ် လီဢၢႆ ၸိူင်ႉၸိူင်ႉၼႆ။ ၵူၺ်းၵႃႈ ပေႃးၵမ်းလိုၼ်းသုတ်းမႃး သမ်ႉၵႂႃႇယုမ်ႇမေႃပေႇတၢင်ႇၼၼ်ႉၼႃႇ။ ပေႃးယုမ်ႇမေႃပေႇတၢင်ႇယဝ်ႉၼႆၵေႃႈ ပေႃးဢမ်ႇပူတ်ႇတႄႉ ဢမ်ႇလႆႈဝႃႈ ပေႃးဢမ်ႇပူတ်ႇတႄႉ တေတၢႆဝႃႈၼႆ သမ်ႉၵူဝ်တၢႆၶႃႈၼႆ။ ပေႃးၵူဝ်တၢႆၵေႃႈ ၵႃႈႁႂ်ႈပဵၼ်ၼႃႇ ဢၢႆၵေႃႈ ဢဝ်ဝႆႉၵွၼ်ႇၼႃႇ ပိူၼ်ႈလႆႈယိၼ်းလူးၼႆ။ သင်ဝႃႈလႆႈဝႃႈၵႂႃႇၵေႃႈ မၼ်းယဝ်ႉၵႂႃႇယဝ်ႉၼႆ။ ၵွပ်ႈပိူဝ်ႈဝႃႈ ၵူဝ်တၢႆလႄႈ တေမႃးပူတ်ႇပဵၼ်ၼၢႆးၶၢဝ်ၵေႃႈမီး။ ဢၼ်ၼႆႉ ဢၼ်ၼၼ်ႉၵေႃႈ မႃးပူတ်ႇ ၽိတ်းၶေႃႈၽိတ်းသင် ပဵၼ်ဝုၼ် ၸဝ်ႈသၢင်ႇဝုၼ်ၸၢင်းၼႆသင် ၵေႃႈမီးယူႇၼမ်ၼမ်။ ဢၼ်ၼႆႉၵေႃႈ မၼ်းၵေႃႈ ၵႂႃႇတူၺ်းမႃးၵေႃႈ ပေႃးဢမ်ႇပူတ်ႇတႄႉ ဢမ်ႇလႆႈ တေတၢႆႁုင်ဝႃႈ ဢသၢၵ်ႈတေပွတ်းဝႃႈၼႆ။ တီႈတႄႉမၼ်းၼႆႉ ပေႃးထိုင်ၶိင်ႇၶၢဝ်းယၢမ်းတၢႆ မၼ်းလွတ်ႈၽႆးၼင်ႇၵဝ်ႇ။ ပဵၼ်ဝုၼ်ၸဝ်ႈၵေႃႈယဝ်ႉဢႃႈ ဢမ်ႇၸႂ်ႈဝႃႈပဵၼ်ဝုၼ်ၸဝ်ႈ ပဵၼ်ၼၢႆးၶၢဝ်လႄႈ တေၶဝ်ႈၼိပ်ႉပၢၼ်ႇ ၶိုၼ်ႈၼိပ်ႉပၢၼ်ႇ တေပဵၼ်ၽီၼႆႉ တေပဵၼ်ၶုၼ်ၽီၼၢင်းၽီၵေႃႈ ဢမ်ႇၸႂ်ႈ။ ပေႃးႁဵတ်းဢမ်ႇလီတႄႉၵေႃႈ တူၵ်းၼရၢႆးယူႇၼင်ႇၵဝ်ႇ။ ဢၼ်တူၵ်းၼမ်လိူဝ်ပိူၼ်ႈၵေႃႈ ပဵၼ်ဝုၼ်ၸဝ်ႈၼႆႉ ပဵၼ်မႄႈၶၢဝ်ၼႆႉ တူၵ်းၼမ်လိူဝ်ပိူၼ်ႈ။ ပေႃးဢမ်ႇႁဵတ်းၸွမ်းၵွင်ႈသိၼ်ၵွင်ႈထမ်း ဢမ်ႇပတိပတ်ႉၵျၢင်ႉတိုဝ်းၵမ်ၵေႃႈ တူၵ်းယူႇ။ ၶႅၼ်းတူၵ်းၼမ်လိူဝ်တၵ်ႉၵႃႇ။ ၵွပ်ႈပိူဝ်ႈဝႃႈ ၼင်ႈၵိၼ်ၼွၼ်းၵိၼ် တြႃးဢမ်ႇႁဵတ်း ပရိယတ်ႉဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၼႆႉ ၵုမ်ႇၵႃႈၼင်ႈၵိၼ်ၼွၼ်းၵိၼ်ၼႆႉ ပေႃးတၵႃႇဢမ်ႇပၼ် သမ်ႉဝႃႈတၵႃႇၵႅၵ်ႉၼႆၼၼ်ႉၼႃႇ ၵုမ်ႇၵႃႈ လူႇၵိၼ်ယူႇ ဢမ်ႇႁဵတ်းတြႃးၵေႃႈ ၼၼ်ႉၼႃႇ ထုၵ်ႇၼီႈၼႃႇ။ ပေႃးထုၵ်ႇၼီႈယဝ်ႉၵေႃႈ တၢင်းၵႂႃႇ တေၵႂႃႇတၢင်းလႂ် လူင်းတၢင်းတႂ်ႈ။ ၼမ်ၼႃႇ။ မိူၼ်ႁဝ်းဝႃႈ တေႇဝတႃႇၼႆတႄႉၵေႃႈ ပဵၼ်ၽႃႈလိူင်ၼၼ်ႉ ၽႅၼ်ႇလိၼ်မိူင်းဢိုၼ်ၵႂႃႇ တင်းတိပ်းၼၼ်ႉ တူၵ်းၼရၢႆးတင်းတိပ်းလူး။ ပေႃးဝႃႈမၼ်းပဵၼ်ၽႃႈလိူင်လႄႈ မၼ်းတူၵ်းၼရၢႆးၼႆတႄႉၵေႃႈ ၵူၼ်းႁဝ်းလူဝ်ႇဝႆမူတ်းယဝ်ႉ။ မၼ်းၸႂ်ႈၵဵဝ်ႇလွင်ႈၵၢၼ်ၼုင်ႈၵၢၼ်ဝႆလူး မၼ်းၵဵဝ်ႇၵပ်းၸႂ်။ ပေႃးတူဝ်ႁဝ်းပဵၼ်ၵူၼ်း ၸႂ်ႁဝ်းပဵၼ်ၽြႃးယူႇၵေႃႈ ယူႇလႄႈၵေႃႈ မီးတြႃးယူႇတႄႉၵေႃႈ မၼ်းမီး ယိင်းၸၢႆး မၼ်းမီးဝႃႈ ပုၼ်ၸဝ်ႈၼၢႆးၶၢဝ်။ တြႃးၼႆႉ မၼ်းမီးတီႈၸႂ် မၼ်းတေႁဵတ်းႁႂ်ႈႁဝ်း ၽဝၵူၼ်းႁဝ်းတႄႉ မၼ်းဝၢင်းၵေႃႈ မၼ်း ၸႂ်ၼႆႉ မၼ်းတေၵႂႃႇတႄႇထႅင်ႈ ၵိလေႇသႃႇၼႆႉ မၼ်းမီးတီႈၸႂ် မၼ်းမီးတီႈတူဝ်။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းဝႃႈ ပေႃးတေတႅၵ်ႈမၼ်း ၸႂ်ၽႂ်ၸႂ်မၼ်းၼႆႉ မၼ်းႁူႉလီတီႈသုတ်း။ ဢၼ်ၼၼ်ႉၼႃႇ တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ပေႃးဢဝ်ၶေႃႈတြႃးဝႃႈ သဵင်တီႈဢၼ်ဢမ်ႇၶႂ်ႈထွမ်ႇ ဢၼ်ဢမ်ႇၸိူၵ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း။ မိူၼ်ၼင်ႇၵူၼ်းၼိုင်ႈၵေႃႉၼႆႉ မၼ်းတေမႃးလႃႇ မႃးထႃႉ မႃးဝႃႈ မႃးပွင်ႉ မႃးၸႃႉႁဝ်း ၸႂ်လမ်ၸႂ်ၵမ်ႇ သႄႉသႄႉၼႄးၼႄး တင်ႈတႄႇၸဝ်ႉထိုင်ၶမ်ႈ ပဵၼ်ဝၼ်းဝၼ်း ပဵၼ်ဝူင်ႈဝူင်ႈ ပဵၼ်လိူၼ်လိူၼ်ၼႆတႄႉ မၼ်းပဵၼ်လႆႈၼင်ႇၵဝ်ႇ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ တေၸႃႉၸႃႉ ၸႂ်ဢမ်ႇလီ ႁွင်ႉႁွင်ႉႁႆႈႁႆႈယူႇ တိုၼ်းမီးမိူဝ်ႈယုမ်ႉမိူဝ်ႈၶူဝ်သေဢိတ်း ၵုမ်ႇၵႃႈၶၢၼ်ၸႂ်ယူႇ တင်းဝၼ်းတင်းဝၼ်း ၵေႃႈမၼ်းပဵၼ်လႆႈၼင်ႇၵဝ်ႇ။ ၵုမ်ႇၵႃႈႁႆႈယူႇတိၵ်းတိၵ်းတႄႉၵေႃႈ ပေႃးဝႃႈမၼ်းပဵၼ်ၵေႃႈ ပဵၼ်ၵူၼ်းယွင်ႇယဝ်ႉ။ မၼ်းဢမ်ႇၸႂ်ႈၵူၼ်းလီ။ ၵူၼ်းဢၼ်တီႈၶဝ်ဝႃႈႁဝ်းယူႇၼၼ်ႉၼႆၵေႃႈ မၼ်းၵေႃႈပဵၼ်ၵူၼ်းယွင်ႇၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈပဵၼ်ၵူၼ်းပၵတိ။ မိူၼ်ၼင်ႇပိူၼ်ႈတေမႃးဢၢမ်းႁဝ်း ယွင်ႈယေႃးႁဝ်းယူႇ ႁဝ်းသမ်ႉတေလႆႈယုမ်ႉယုမ်ႉၶူဝ်ၶူဝ်ယူႇ တင်းဝၼ်းတင်းဝၼ်း တင်းဝူင်ႈတင်းဝူင်ႈ တင်းလိူၼ်တင်းလိူၼ်ၼႆႉ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးပဵၼ်လႆႈၵေႃႈ ယွင်ႇၼင်ႇၵဝ်ႇ။ ပဵၼ်ၵူၼ်းယွင်ႇ။ ဢၼ်ပိူၼ်ႈႁဝ်းဝႃႈႁဝ်းၼင်ႇၼၼ် ဝႃႈႁဝ်းဢၢမ်းႁဝ်းၸိူင်ႉၼႆၵေႃႈ ယုမ်ႉယုမ်ႉၶူဝ်ၶူဝ်သေ ႁဝ်းသေႇသေႇ။ ပေႃးမၼ်းပဵၼ်လႆႈၵေႃႈ ၵူၼ်းၵေႃႉၼၼ်ႉၵေႃႈ ပဵၼ်ၵူၼ်းယွင်ႇၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈပဵၼ်ၵူၼ်းပၵတိ။ ၵူၼ်းပၵတိတႄႉ ပိူၼ်ႈပဵၼ် ဢၼ်ၼၼ်ႉႁဝ်းဝႃႈၵႃႈ လွင်ႈတုၵ်ႉၶတီႈမၼ်းပေႃႇမႃးၼၼ်ႉၼႆၵေႃႈ ယႃႇပေၵူဝ် မၼ်းမၼ်ႈၵိုမ်း။ လွင်ႈသုၶမၼ်းပေႃႇမႃးၼၼ်ႉၼႆၵေႃႈ ယႃႇပေၸူမ်း မၼ်းမၼ်ႈၵိုမ်း။ ဢုပဵၵ်ႉၶႃႇမၼ်းပေႃႇမႃးၼႆၵေႃႈ ယႃႇပေၶၢၼ်ႉ မၼ်းမၼ်ႈၵိုမ်း။ ႁၢင်ႈလီၼၼ်ႉၵေႃႈ ယႃႇပေၶႂ်ႈႁၼ် မၼ်းမၼ်ႈၵိုမ်း။ ႁၢင်ႈၸႃႉၼၼ်ႉၵေႃႈ ယႃႇပေၶႂ်ႈပၢႆႈ မၼ်းၵေႃႈမၼ်ႈၵိုမ်း။ ဢၢႆႁွမ်ၼၼ်ႉၵေႃႈ ယႃႇပေၶႂ်ႈၼူမ် မၼ်းမၼ်ႈၵိုမ်း။ ဢၢႆမဵၼ်ၼၼ်ႉၵေႃႈ ယႃႇပေၶႂ်ႈပၢႆႈ မၼ်းမၼ်ႈၵိုမ်း။ ဢၼ်ဢမ်ႇၸႂ်ႈၵိၼ်ၼၼ်ႉၼႆၵေႃႈ ႁဝ်းၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ၵိၼ်ယဝ်ႉ ပေႃးမၼ်းမႅၼ်ႈယေႃးၵႃႇ ႁဝ်းၵေႃႈလူဝ်ႇၵိၼ်။ ဢၼ်ဢမ်ႇၶႂ်ႈၵိၼ်ၼၼ်ႉၵေႃႈ ပေႃးမၼ်းမႅၼ်ႈယေႃးၵႃႇ ႁဝ်းၵေႃႈလူဝ်ႇၵိၼ်။ ဢၼ်ၶႂ်ႈၵိၼ်ယူႇၼၼ်ႉၼႆၵေႃႈ တူၺ်းတူၺ်းၵိၼ်။ ပေႃးဝႃႈမၼ်းၵိၼ်ၵႂႃႇယဝ်ႉ မၼ်းမႅၼ်ႈယေႃးၵႃႇၵေႃႈ မၼ်းဢမ်ႇလႆႈၵိၼ်။ လူဝ်ႇထုၵ်ႇလီၶျေႃႉ 100 ၶျေႃႉႁႂ်ႈမၼ်းပုၼ်ႈ ႁႂ်ႈမၼ်း 90 ပုၼ်ႈ ၵိၼ်တေႃႇတႄႉ ႁႂ်ႈမၼ်း ပေႇယိၼ်း လိူတ်ႈလူမ်းမီးဢိတ်းၵေႃႈပေႃး။ ၼႆႉ ပေႃးႁဝ်းမေႃယူႇလူၺ်ႈပိင်ႇၺႃႇၼႆၵေႃႈ ႁဝ်းႁဵတ်းသင်ၵေႃႈ ႁဝ်းဢမ်ႇတုၵ်ႉၶ။ ဢၼ်ဢမ်ႇၶႂ်ႈၼုင်ႈၶႂ်ႈဝႆၼၼ်ႉၼႆၵေႃႈ ၵႃႈၵႃႈတေလႆႈၼုင်ႈလႆႈဝႆ ၽိုၵ်းဝႆႉ။ မိူဝ်ႈႁဝ်းယင်းတိုၵ်ႉမီးဢၼ်မႂ်ႇဢၼ်သဝ်း မိူဝ်ႈႁဝ်းယင်းတိုၵ်ႉႁႃငၢႆႈမႃးငၢႆႈယူႇတႄႉၵေႃႈ ႁဝ်းၼုင်ႈဢၼ်လီတႄႉလႆႈယူႇ။ ၵူၺ်းၵႃႈ ပေႃးႁဝ်းႁဵတ်းဢမ်ႇလႆႈ ႁႃဢမ်ႇပဵၼ်မႃးၼႆၵေႃႈ ၵႃႈၵႃႈတေလႆႈၼုင်ႈ ဢၼ်ၸႃႉ။ ပေႃးႁဝ်းဢမ်ႇၽိုၵ်းဝႆႉၼႆ ႁဝ်းတေပဵၼ်ၸႂ်လမ်ၸႂ်ၵမ်။ ၸင်ႇတေဝႃႈ ဢၼ်ႁဝ်းဢမ်ႇၶႂ်ႈၼုင်ႈၵေႃႈ တေလႆႈၽိုၵ်းဝႆႉ။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ဢမ်ႇၸႂ်ႈဝႃႈ ၼုင်ႈပုၼ်ႈတႃႇတေၶေႉၶဵင်ႇႁႂ်ႈပိူၼ်ႈဢၢမ်း ဢမ်ႇၸႂ်ႈ။ ဢၼ်ၶႂ်ႈၼုင်ႈယူႇၼၼ်ႉၼႆၵေႃႈ ယႃႇပေတိတ်းမၼ်း၊ ယႃႇပေၶႂ်ႈၼုင်ႈယူႇတိၵ်းတိၵ်း၊ ယႃႇပေၶႂ်ႈသႂ်ႇယူႇတိၵ်းတိၵ်း။ ႁဝ်းဝႃႈ သႂ်ႇသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉ ဢၼ်လီဢၼ်ငၢမ်းၵေႃႈ ပိူင်ငိုၼ်းပိူင်ၶမ်း တူၺ်းတူၺ်းသႂ်ႇၼၼ်ႉၼႃႇ၊ သႂ်ႇတႄႉ ဢမ်ႇဝႃႈၼင်ႇၵဝ်ႇၼႃႇ၊ ပေႃးလူၼ်ႉပေႃးလိူဝ်တႄႉၵေႃႈ ဢမ်ႇလီၼင်ႇၵဝ်ႇ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉ ၶူဝ်းယွင်ႈၶူဝ်းသင် ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးသႂ်ႇၼမ်ၵေႃႈ လီၵူဝ်ၼင်ႇၵဝ်ႇ၊ ပေႃးသႂ်ႇၵေႃႈ ပိူၼ်ႈၶႂ်ႈလၵ်ႉ ပိူၼ်ႈၶႂ်ႈၶႃႈ မၼ်းၵေႃႈပဵၼ်ၽေးတေႃႇႁဝ်းၼင်ႇၵဝ်ႇ။ ၶူဝ်းယွင်ႈၶူဝ်းသင်ႁဝ်း ပဵၼ်ၶမ်းပဵၼ်သႅင်ၸိူဝ်းၼႆႉၵေႃႈ ဢၼ်မၼ်းႁၢင်ႈလီၼႆႉၵေႃႈ ပဵၼ်ၽေးတေႃႇတူဝ်ၸဝ်ႈၵဝ်ႇၼင်ႇၵဝ်ႇ။ ၶူဝ်းၸႂ်ႉၶူဝ်းသွႆၶူဝ်းၼုင်ႈၼၼ်ႉ ၵူၺ်းၵႃႈ ငဝ်ႈမၼ်းတႄႉတႄႉၼၼ်ႉၵေႃႈ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ပေႃးဢၼ်ၸိူၵ်ႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ၸႂ်မၼ်းသူႈသီႈသုၵ်ႉသၵ်ႉ ၸႂ်မၼ်းႁႃတၢင်းၽိတ်း ၸႂ်တေႃးသ ၸႂ်လိူတ်ႇ ၸႂ်မႆႈ ၸႂ်တိုၼ်းယူႇမူၼ်ႈပျေႃႇသိူဝ်း မၼ်းဢမ်ႇႁပ်ႉလႆႈၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈၽိုၵ်းႁတ်းႁပ်ႉလႆႈ။ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၸိူၵ်ႈယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ထမ်ႇမတႃႇ မိူၼ်ၼင်ႇၼမ်ႉဢွႆႈ မိူၼ်ၼင်ႇ ႁွင်ႉယၢင်ႇဢႃႈ မူတ်ႉႁၼ်ၼမ်ႉဝၢၼ်ၼၼ်ႉၼႃႇ မၼ်းၵေႃႈထၢင်ႇဝႃႈဝၢၼ် ၵိၼ်ၵိၼ်ယူႇတိၵ်းတိၵ်းၵေႃႈ မၼ်းပေႃးတၢႆယူႇၼႂ်းထင်ၼမ်ႉဝၢၼ်မၼ်းၼၼ်ႉၼႃႇ တၢႆယူႇၼႂ်းထင်ၵိူဝ်ဝၢၼ်မၼ်းၼႃႇ တၢႆယူႇၼႂ်းၼမ်ႉၽိုင်ႈမၼ်းၼၼ်ႉၼႃႇ။ ၼၼ်ႉၼႃႇ ပေႃးဝႃႈမၼ်းၵဝ်ၸိူၵ်ႈၼႃႇၼႆၵေႃႈ မၼ်းၶႂ်ႈပူၼ်ႉဢၼ်ၵဝ်ၸိူၵ်ႈၼႃႇ။ ၵမ်းလိုၼ်းသုတ်းမႃးၵေႃႈ တိတ်းယူႇတီႈဢၼ်ၵဝ်ၸိူၵ်ႈၼႃႇၵေႃႈ မၼ်းပူၼ်ႉလႆႈ ၵွပ်ႈပိူဝ်ႈဝႃႈ မၼ်းမီးပၢႆးယိူၼ်ႉတၢင်းတုၵ်ႉၶလႆႈ။ မၼ်းဢမ်ႇႁူႉၸၵ်းတၢင်းတုၵ်ႉၶ ဢမ်ႇႁူႉၸၵ်းဢၼ်ၶၢၼ်ၸႂ် ပၢႆႈယူႇတိၵ်းတိၵ်း သမ်ႉႁႃတီႈဢၼ်သိူဝ်းသႃႇၸႂ် ဢၼ်တီႈမၼ်းထုၵ်ႇၸႂ် တီႈဢၼ်မၼ်းမႅၼ်ႈၸႂ် တီႈဢၼ်မၼ်းထုၵ်ႇၸႂ် မႅၼ်ႈၸႂ်ၵေႃႈ မၼ်းတိုၼ်းၶႂ်ႈၵႂႃႇထူပ်းၵႂႃႇၺႃး။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးသမ်ႉ ဢၼ်ထုၵ်ႇၸႂ်သမ်ႉမႃးၼႆၵေႃႈ ၼၼ်ႉၼႃႇ ႁဝ်းတေဢမ်ႇမေႃဝႆႉဝၢင်းၸႂ် ႁဝ်းတေပဵၼ်တေႃးသ ပဵၼ်မေႃးႁ မႃႇၼ ၼၼ်ႉ ႁဵတ်းႁႂ်ႈႁဝ်းၵႂႃႇတၢင်းတႂ်ႈ။ ပေႃးႁဝ်းၽိုၵ်းဝႆႉ တင်ႈတႄႇႁူဝ်ငဝ်ႈတီးမၼ်းၼႆၵေႃႈ တုၵ်ႉၶၶၢၼ်ၸႂ်မၼ်းပေႃႇမႃးတၢၼ်ႇႁိုဝ်ၵေႃႈ ယႃႇပေၵူဝ် ႁူမ်ၸူမ်းႁႂ်ႈႁပ်ႉတွၼ်ႈ။ သုၶမၼ်းပေႃႇမႃးတၢၼ်ႇႁိုဝ်ၵေႃႈ ယႃႇပေၸူမ်း။ ၼၼ်ႉၼႃႇ မၼ်းပဵၼ်ၽႆး။ ၼမ်ႉမၼ်းသႂ်သေတႃႉၵေႃႈ ၼႂ်းမၼ်းၼၼ်ႉ ၸဵမ် ပိူၼ်ႈႁွင်ႉဝႃႈ လေႃးၽၼႆႉ ဢပျတ်ႈမၼ်းၵေႇ ၵူၺ်းၵႃႈမၼ်းၼၢၼ်းႁၢႆဝႃႈ ဢၼ်သုၶလေႃးၽၼႃႇ ဢၼ်ပျေႃႇဢၼ်မူၼ်ႈ ဢၼ်သုၶၼႆႉ ဢပျတ်ႈၵေႇ သမ်ႉၼၢၼ်းႁၢႆဝႃႈ။ ဢၼ်တေႃးသ ဢၼ်တုၵ်ႉၶၼႆႉၼႆႉ ဢပျတ်ႈၼမ် သမ်ႉၸဵဝ်းႁၢႆဝႃႈ။ ၵမ်းလဵဝ်ၵူၺ်းၼင်ႇၵဝ်ႇ ၵူၼ်းႁဝ်း ပေႃးဝႃႈမၼ်းတုမ်ႉတိူဝ်ႉမႃးၼႆ မၢၵ်ႇႁူဝ်ၸႂ် ၵမ်းလဵဝ်ၵေႃႈ ၵမ်းၵေႃႈႁၢႆဢႃႈ။ တေႃးသၼႆႉ မိူဝ်ႈမၼ်းပေႃႇၵူၺ်း ၵမ်းၵူၺ်း။ ပေႃးႁဝ်းမီးသတိတြႃးၼႆႉ ႁဝ်းမေႃဝၢင်းၶႂၢင်ႉပၼ်လႆႈ တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉ တီႈဢၼ်ႁဝ်းဢမ်ႇၶႂ်ႈထွမ်ႇ တီႈဢၼ်ႁဝ်းဢမ်ႇၶႂ်ႈႁၼ် တီႈဢၼ်ႁဝ်းဢမ်ႇၶႂ်ႈၼူမ် တီႈဢၼ်ႁဝ်းဢမ်ႇၶႂ်ႈၵိၼ် တီႈဢၼ်ႁဝ်းဢမ်ႇၶႂ်ႈၼုင်ႈ တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢၼ်ဢမ်ႇၶႂ်ႈထွမ်ႇၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈႁၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈၼူမ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၶႂ်ႈတိူဝ်ႉ ၶႂ်ႈတိၵ်း ၶႂ်ႈတွႆႇ ဢမ်ႇၶႂ်ႈၼုင်ႈၶႂ်ႈဝႆၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၵဝ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉတိၵ်းတိၵ်း။ သဵင်ၼၼ်ႉၵေႃႈ မၼ်းပဵၼ်သဵင်မႃးလၢႆၵူၺ်းၼင်ႇၵဝ်ႇ၊ မၼ်းမီးသဵင်ၼႆႉသဵင်ၼၼ်ႉ မၼ်းပဵၼ်ဢၼတ်ႉတ။ ႁၢင်ႈတီႈဢၼ်ႁၼ်ယူႇၼၼ်ႉၼႆႉၵေႃႈ မၼ်းမီးႁၢင်ႈယိင်းႁၢင်ႈၸၢႆး မၼ်းပဵၼ်ဢၼတ်ႉတ။ ဢၢႆတီႈလႆႈလူမ်ယူႇၼႆႉၼႃႇ မၼ်းပဵၼ်သၽေႃးထၢတ်ႈလူမ်းၵူၺ်း၊ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ဢရသႃႇတၢင်းၵိၼ်တီႈလႆႈၵိၼ်ယူႇၼၼ်ႉၼႆၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ၊ ဢမ်ႇၸႂ်ႈဝႃႈယူႇတီႈလႆႈၵိၼ် ဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ တီႈဢၼ်လႆႈၼုင်ႈယူႇၼၼ်ႉၼႆႉ ဢၼ်ဢမ်ႇၸိူၵ်ႈၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ဢၼ်ၵဝ်ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ၸႂ်တူဝ်ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း။ သိူဝ်ႈၽႃႈၵေႃႈ ပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ၊ ၸႂ်ၼၼ်ႉၵေႃႈ လႅၵ်ႈလၢႆႈမၼ်းၶၢႆႉယူႇတိၵ်းတိၵ်း။ ၼႆႉၶိုဝ်း ႁဝ်းမႃးတီႈငဝ်ႈႁၢၵ်ႈၸႂ်တူဝ်ၼႆႉလႄႈ ဝၢင်းပဵၼ်ဢၼတ်ႉတလႆႈ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ပွင်ႇယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၼင်ႈလပ်းတႃႁႃၼႆႉ ပေႃးႁႃယဝ်ႉၼႆ ႁႂ်ႈႁၼ် ႁႂ်ႈႁၼ်သင်ၼႆ ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင် ပဵၼ်ၸဵပ်း။ ဢရိယသဵတ်ႈၸႃႇၼႆႉ ပုၼ်ႈတႃႇ တႃႇတေပဵၼ်ဢရိယႃႇၼႆႉ တႃႇတေပဵၼ်ဢရိယႃႇၼၼ်ႉၼႆႉ တေလႆႈႁူႉၸၵ်းသဵတ်ႈၸႃႇ တီႈမၼ်းမီးတႄႉ တီႈမၼ်းမႅတ်ႈလွၼ်ႉတွၼ်းၵႄႈလိူဝ်ပဵၼ်တႄႉ။ တုၵ်ႉၶသဵတ်ႈၸႃႇ တုၵ်ႉၶတီႈမၼ်းမီးတႄႉ၊ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉမီးတႄႉ၊ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶ ဢၼ်ဝႃႈၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉမီးတႄႉ၊ မၵ်ႉၵသဵတ်ႈၸႃႇ သဵၼ်ႈတၢင်းသၢႆတၢင်းတႃႇတေလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉမီးတႄႉ။ ၼႆႉႁွင်ႉဝႃႈ သဵတ်ႈၸႃႇသီႇ ဢရိယသဵတ်ႈၸႃႇသီႇ။ ၵမ်းၼႆႉ တုၵ်ႉၶသဵတ်ႈၸႃႇၼၼ်ႉ မၼ်းပဵၼ်ႁိုဝ်ၼႆ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ၵမ်းမႆႈဝႃႈ ၵမ်းၵတ်းဝႃႈ ၵမ်းၼၵ်းဝႃႈ ၵမ်းၶႅင်ဝႃႈ ၸိူဝ်းၼႆႉ ၵမ်းၸဵပ်းၸဵပ်း သႅပ်ႇသႅပ်ႇ တႅင်းတႅင်း မႆႈမႆႈ ႁွၼ်ႉႁွၼ်ႉ ၼႆႉမၼ်းပဵၼ်ၸဵပ်း။ ဢၼ်ႁၼ်ယူႇၼၼ်ႉ ပဵၼ်ၸဵပ်း။ ၸဵပ်းတီႈမၼ်းႁၼ်ယူႇၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶၶၢၼ်ၸႂ်ၼႃႇ။ ႁၼ်ၸဵပ်း ၸဵပ်းၼၼ်ႉပဵၼ်တုၵ်ႉၶ။ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉ ပေႃးႁၼ်ၸဵပ်းယဝ်ႉၵေႃႈ ႁူႉႁၼ်ထိုင်ဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ႁၼ်ၸဵပ်း မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉၸဵပ်းၼႆႉ ဢၼ်ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ႁွင်ႉဝႃႈ ၼၢမ်ႇထၢတ်ႈ ႁွင်ႉဝႃႈ ဝိၺၢၼ်ႇၼထၢတ်ႈ။ ၸႂ်ၵႂႃႇႁူႉၸၵ်း ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ။ ၸႂ်ၼၼ်ႉၵေႃႈ မၼ်းၵေႃႈမၵ်းမၼ်ႈဝႃႈ ပဵၼ်တူဝ်ၵဝ်ၼႄႇ ပဵၼ်ၸႂ်ၵဝ်ၼႄႇ ပဵၼ်ၸဵပ်းၵဝ်ၼႄႇၼႆႉ။ ၸႂ်ၼႆႉၵေႃႈ မၼ်းပေႃႇမႃးပဵၼ်ပွၵ်ႈပဵၼ်ၵမ်း။ ဢၼ်တီႈမၼ်းပေႃႇမႃးၸိူင်ႉၼၼ် ၼၼ်ႉၼႃႇ မၼ်းပဵၼ်ဢတ်ႉတ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵူၺ်းၵႃႈ ဢဝ်ဝႆႉၵွၼ်ႇ။ ဢၼ်ႁၼ်ၼႆႉပဵၼ်ၸႂ်ႁၼ် ဢၼ်ႁူႉၼႆႉပဵၼ်ၸႂ်ႁူႉ ဢၼ်ႁၼ်ၼႆႉပဵၼ်ယုၵ်ႈ။ ႁူႉဝႃႈ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်တုၵ်ႉၶၶၢၼ်ၸႂ်။ တႄႉမၼ်းႁူႉဝႃႈ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ပဵၼ်တုၵ်ႉၶၶၢၼ်ၸႂ်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ။ ႁပ်ႉၸဵပ်းၼႆႉ ဢၼ်ႁပ်ႉၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ဢၼ်ႁပ်ႉၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ႁွင်ႉဝႃႈယင် ပဵၼ်ဝေႇတၼႃႇ။ ၼႆႉပဵၼ်သဵၼ်ႈတၢင်းမၵ်ႉ။ ပေႃးႁပ်ႉၸဵပ်းယူႇတိၵ်းတိၵ်းၵေႃႈ ႁွင်ႉဝႃႈဝေႇတၼႃႇ ႁဵတ်းႁၢင်ႈသၢင်ႈပွင် ပေႃႇၵိူတ်ႇၶိုၼ်ႈမႃး။ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သႅပ်ႇသႅပ်ႇ မႆႈမႆႈ ႁွၼ်ႉႁွၼ်ႉ ဝိၼ်ႇတၢင်းသၢႆႉ ဝိၼ်ႇတၢင်းၶႂႃ ဝိၼ်ႇတၢင်းၼႃႈ ဝိၼ်ႇတၢင်းလင် ၶိုၼ်ႈတၢင်းၼိူဝ် လူင်းတၢင်းတႂ်ႈ မီးတုၵ်ႉၶ မီးၸဵပ်းဢၼ်လဵဝ်ၵူၺ်း။ လိူဝ်သေၸဵပ်းၼႆႉ မီးပေႉၶၢၼ်ၸႂ် ပေႉတုၵ်ႉၶၶၢၼ်ၸႂ်။ ဢၼ်ၼႆႉ ၵူႈႁဝ်းမေႃဝၢင်းဝႃႈ ပဵၼ်ဢၼတ်ႉတ။ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼၼ်ႉ မၼ်းပဵၼ်ၶိူင်ႈၸၢင်ႈတိုဝ်းၵမ် တႃႇတေႁဵတ်းႁႂ်ႈလပ်း ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ။ ၵမ်းၼႆႉ ယူႇယူႇမႃးၼႆႉ ဢတ်ႉတၼႆႉ မၼ်းပေႃႇမႃး။ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၸဵပ်းၼႃႇ မီးၵဝ်ၵူၺ်းၸဵပ်း ၼႆႉ ဢတ်ႉတမၼ်းၼႆႉ ပေႃႇမႃး။ ၼႆႉ မၼ်းပဵၼ်ငဝ်ႈဢၵျွင်းတုၵ်ႉၶလူင်ၼႆႉ ႁႂ်ႈႁဝ်းတူၺ်းႁၼ်လီလီ။ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ၼၼ်ႉမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ မိုဝ်းၵဝ်ၸဵပ်း မိုဝ်းၵဝ်ၼၼ်ႉမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၸဵပ်းၼႃႇၼၼ်ႉမီး ၸဵပ်းၼႆႉမၼ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵေႃႈမႃးယဝ်ႉတီႈဝႃႈ ထမ်းမီးႁိုဝ်ႁၼ်ဝႃႈ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇႁိုဝ်ႁၼ်ဝႃႈ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ ထမ်းၸႂ်ႁိုဝ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ရုပ်ႈ ဝိၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ၸႂ် ၸေႇတသိၵ်ႈ ရုပ်ႈ ပဵၼ်ဢၼတ်ႉတ။ ၼႆႉ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ၼႆၵေႃႈ ပေႃႇမႃးတီႈတူဝ်ၵေႃႈ ႁႂ်ႈႁဝ်းထတ်းသၢင်တူၺ်း ဝႃႈ ထမ်ႇမတြႃး ဢၼ်တီႈမၼ်းပေႃႇယူႇ ၽွင်းယၢမ်းလဵဝ် ဢႃႇရမ်ႇမၼ ဢႃႇရူမ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃးယၢမ်းလဵဝ်ၼႆႉ မၼ်းမႃးတီႈလႂ်။ မၼ်းတိုၵ်ႉၵႂႃႇႁၼ်ၽိတ်းပိူၼ်ႈယူႇၼႄႇ၊ ပေႃးႁၼ်ၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးမႃးႁႃတူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမႃးႁႃၸႂ် မႃးႁၼ်ၸႂ်ၵဝ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမႃးႁၼ်ၸဵပ်းၵဝ်ၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်တီႈဝူၼ်ႉၸိူင်ႉၼႆၼႆႉ ႁွင်ႉဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ တႃႇတေတေႃးတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် ၼႆႉပဵၼ်ႁွင်ႉဝႃႈ သဵၼ်ႈတၢင်းမၵ်ႉ။ တႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ တႃႇတေပဵၵ်းဢပႄႇသီႇၽုမ်ႇမီႇလႆႈ ယဝ်ႉၵေႃႈ ပိုတ်ႇပတူၼိပ်ႉပၢၼ်ႇ။ ဢၼ်ၼႆႉ မၼ်းပဵၼ်ပုၼ်ႈတႃႇၵၢၼ်ၶွင်ႁဝ်း ပၢင်ၵၢၼ်တူဝ်ၸဝ်ႈၵဝ်ႇ၊ ဢမ်ႇၸႂ်ႈဝႃႈ ၵၢၼ်ပုၼ်ႈတႃႇၵူၼ်းတင်းၼမ်၊ ပုၼ်ႈတႃႇတူဝ်ၽႂ်တူဝ်မၼ်းၵူၺ်းၼင်ႇၵဝ်ႇ တေလႆႈႁဵတ်း။ ဢၼ်ၼႆႉ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ၼႆလႄႈ သိုပ်ႇၵၢၼ် ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇမႃးတင်းလၢႆသေဢမ်ႇဝႃႈၼႆၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင် မူၼ်ႉဝၢင်း ယႃႇပေ မၼ်းပဵၼ်ၵဝ်ၼၼ်ႉ ဢဝ်ၵဝ်ဢွၵ်ႇႁႂ်ႈလႆႈ။ ဢတ်ႉတၼႆႉ မၼ်းပဵၼ်ၵဝ် ပဵၼ်ဢၵျွင်းတုၵ်ႉၶ။ ဢၼတ်ႉတသမ်ႉ ဢမ်ႇၸႂ်ႈၵဝ် ပဵၼ်ဢၵျွင်းသုၶ။ တေႃႇတိုၵ်းသႂ်ႇဢၼ်ၼႆႉတိၵ်း ဢၼ်ၼႆႉ ႁဝ်းၺၢၼ်ႇပိင်ႇၺႃႇႁဝ်းလႄႈ ထတ်းသၢင်ဝူၼ်ႉဝၢင်းၵႂႃႇလွႆးလွႆးၼႆႉ။